ႁၢမ်းငၢႆး မၢႆ 2။ ဝၼ်းၼိုင်ႈ မီးၸၢႆးဢွၼ်ႇၵေႃႉၼိုင်ႈ တိုၵ်ႉၵႂႃႇၽႃႇၽိုၼ်းၼႂ်းထိူၼ်ႇလူင်ယူႇၼၼ်ႉ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်လမ်ႇလွင်ႈမၼ်းတႄႉ ပဵၼ်ၵၢၼ်တႅပ်းမႆႉ တွၼ်ႈတႃႇဢဝ်မႃးႁဵတ်းၽိုၼ်းတီႈႁိူၼ်း ၵူႈဝၼ်းယူႇယဝ်ႉ။ ၸၢႆးဢွၼ်ႇၵေႃႉၼႆႉ ၸိုဝ်ႈမၼ်းဝႃႈ ၸၢႆးၼေႃႇၼႆ။ ၼႂ်းဝၼ်းၼၼ်ႉၼင်ႇၵဝ်ႇ မိူဝ်ႈၽွင်းၸၢႆးၼေႃႇ တိုၵ်ႉႁၢပ်ႇၽိုၼ်းမႃးတီႈႁိူၼ်းယူႇၼၼ်ႉ ပေႃႈမၼ်းၵေႃႈ ၸင်ႇဝူၼ်ႉဝႃႈ ၵမ်းၼႆႉယဝ်ႉ ၵဝ်တေႁဵတ်းႁႂ်ႈဝၢၼ်ႈႁၢမ်းငၢႆးၼႆႉ လိုဝ်းလင်ၼႆ။ ၶၢဝ်းယၢမ်းၼၼ်ႉၼင်ႇၵဝ်ႇ မိူဝ်ႈၽွင်းၸၢႆးၼေႃႇ တိုၵ်ႉႁၢပ်ႇၽိုၼ်းမႃးဝႆႉတီႈႁိူၼ်းမၼ်းၸၢႆးၼၼ်ႉ ပေႃႈမၼ်းၸင်ႇတွၼ်ႈႁပ်ႉမၼ်းၸၢႆးသေ ယုမ်ႉယုမ်ႉၶူဝ်ၶူဝ် မိူၼ်မီးလွင်ႈမီးတၢင်း တွၼ်ႈတႃႇတေလၢတ်ႈတေႃႇၸၢႆးၼေႃႇယူႇ။ ပေႃႈၸၢႆးၼေႃႇ ၸင်ႇလၢတ်ႈၼႄလုၵ်ႈမၼ်းၸၢႆးဝႃႈ ပေႃႈလႆႈၶၢဝ်ႇဝႃႈ ၼႂ်းမိူင်းႁဝ်းၼႆႉ သင်ၽႂ်ႁဵတ်းလႅဝ်းၶႅမ်ႉၼႆ ၸဝ်ႈႁေႃၶမ်းတေပၼ်သူးၶမ်း 1 ၸွႆႉၼႆ။ မိူဝ်ႈၸၢႆးၼေႃႇလႆႈယိၼ်းဝႃႈ ၶမ်း 1 ၸွႆႉၼႆ သမ်ႉပေႃးဢမ်ႇၶႂ်ႈယုမ်ႇယဝ်ႉ ၵွပ်ႈပိူဝ်ႈဝႃႈမၼ်းၼမ်ႁႅင်းၼႃႇလႄႈ ပေႃႈမၼ်းၸၢႆးၸင်ႇလၢတ်ႈဝႃႈ ၵမ်းၼႆႉတႄႉ ပဵၼ်သုၼ်ႇလီတွၼ်ႈတႃႇႁႃးသွင်ၵေႃႉပေႃႈလုၵ်ႈယဝ်ႉၼႆ။ ပႅၵ်ႉသမ်ႉဝႃႈ မၼ်းၸၢႆးၶႂ်ႈလႆႈၶမ်းပဵၼ်ၸွႆႉယူႇၵေႃႈ တွၼ်ႈတႃႇတေႁဵတ်းလႅဝ်းၶႅမ်ႉဢၼ်ဝႃႈၼၼ်ႉ ပဵၼ်လွင်ႈဢၼ်တီႈမၼ်းၸၢႆးၼၵ်းၸႂ်ဝႆႉယူႇ။ ၼႂ်းဝၼ်းၼၼ်ႉၵမ်းလဵဝ် မၼ်းၸၢႆးၸင်ႇၶဝ်ႈၵႂႃႇၼႂ်းႁူင်းႁဵတ်းလဵၵ်းၶွင်ၶႃပေႃႈလုၵ်ႈၼၼ်ႉသေ ယိူင်းဢၢၼ်းဝႃႈတေႁဵတ်းလႅဝ်းဢၼ်ၶႅမ်ႉလီသေပိူၼ်ႈႁႂ်ႈလႆႈၼႆ။ မၼ်းၸၢႆးၸင်ႇလိူၵ်ႈဢဝ် ၶိူင်ႈၸႂ်ႉၶိူင်ႈသွႆတႃႇႁဵတ်းလႅဝ်းယူႇ။ လဵၵ်းတီႈဢၼ်မၼ်းၸႂ်ႉၵေႃႈ လႆႈဝႃႈပဵၼ်လဵၵ်းၶႅမ်ႉတႄႉတႄႉဝႃႈဝႃႈ။ ၵူၺ်းၵႃႈ ၸွင်ႇတေပဵၼ်လႅဝ်းၶႅမ်ႉလႆႈႁိုဝ်ၼႆ မၼ်းၵေႃႈဢမ်ႇႁတ်းလၢတ်ႈလႆႈၼင်ႇၵဝ်ႇ။ သိုပ်ႇပႂ်ႉတူၺ်းႁၢမ်းငၢႆးမၢႆ 3 ၶႃႈ။ သင်ဝႃႈဢူၺ်းၵေႃႉၶဝ် ထုၵ်ႇၸႂ်ပိုၼ်းႁူဝ်ၼႆႉၸိုင် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ႁႅင်းၶျွင်ႈႁဝ်းၽွင်ႈၶႃႈ။